တၢင်းယၢမ်ႈဢူၺ်းၵေႃႉလီ ဢၼ်ဝႃႈၼၼ်ႉ ၵူၼ်းၵေႃႉဢၼ်ဢမ်ႇလႆႈၸႂ်ႁဝ်း ပဵၵ်ႉသမ်ႉႁဝ်းတေသႅၼ်ႈလင်တၢၼ်ႇႁိုဝ်ၵေႃႈ ၶဝ်ဢမ်ႇလႆႈငိၼ်းလေႃႈ။ သုၼ်ႇတီႈၵူၼ်းၵေႃႉဢၼ်ႁၵ်ႉႁဝ်း ပဵၵ်ႉသမ်ႉႁဝ်းတေယဵၼ်တၢၼ်ႇႁိုဝ်ၵေႃႈ ၶဝ်တိုၵ်ႉလႆႈငိၼ်းယူႇ။ မၼ်းဢမ်ႇလွင်ႈယႂ်ႇလေႃႇၼႃႇ ဝႃႈၽႂ်ယၢမ်ႈႁဵတ်းႁၢႆႉႁဝ်းမႃးၵွၼ်ႇ ဢၼ်ဝႃႈၼၼ်ႉ။ မၼ်းလွင်ႈယႂ်ႇတီႈဝႃႈ ၼႂ်းဝၼ်းတီႈဢၼ်ႁဝ်းႁဵတ်းလႆႈႁိုဝ် ဢမ်ႇႁဵတ်းလႆႈၵေႃႈယဝ်ႉ ယင်းမီးၽႂ်ဢၼ်ယူႇႁိမ်းၶၢင်ႈႁဝ်းယူႇတႃႇသေႇ။ ဢူၺ်းၵေႃႉလီ ဢမ်ႇလႆႈမႃးမိူဝ်ႈယၢမ်းႁဝ်းမီးတင်းသိူဝ်းၵူၺ်း လႄႈ ဢူၺ်းၵေႃႉလီ ဢမ်ႇလႆႈယူႇႁိမ်းႁဝ်း မိူဝ်ႈယၢမ်းႁဝ်းမီးလွင်ႈတုၵ်ႉၵူၺ်း။ ဢူၺ်းၵေႃႉလီ တေယူႇၸွမ်းႁဝ်း ၵူႈတီႈၵူႈၶၢဝ်းယၢမ်း။ ယဝ်ႉၵေႃႈ ဢမ်ႇဝႃႈႁဝ်းယူႇၼႂ်းထႃႇၼလႂ် ပဵၼ်ၵူၼ်းၽၢၼ်ႁိုဝ် ၵူၼ်းမီးၵေႃႈယဝ်ႉ ဢူၺ်းၵေႃႉၵေႃႈ တိုၼ်းပဵၼ်ဢူၺ်းၵေႃႉယူႇၵူၺ်း။ ယွၼ်ႉၼၼ် သင်တေထူပ်းၸွမ်းၽႂ်ၵေႃႈ ထတ်းသၢင်တူၺ်းၵွၼ်ႇၼႃႈ ဝႃႈၽႂ်တေပဵၼ်ဢူၺ်းၵေႃႉလီတင်းႁဝ်းလႆႈ။ သင်လႆႈၸႂ်ဝီႇတီႇဢူဝ်ႇႁူဝ်ၼႆႉၼႆ ယႃႇလိုမ်းတဵၵ်းလၢႆႉလႄႈ သျႄးပၼ်ၵူႈၵေႃႉၶႃႈၼႃႈ။